မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 29 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၽႅၼ်ႇလိၼ်ဝႆ လႄႈ ႁႅင်းၵၢၼ်ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ဝႃႈၼင်ႇၼႆၶႃႈ။ ၸိူင်ႉၼင်ႇတီႈႁူႉၵၼ်ၵႂႃႇၶႃႈၼေႃႈ ၼႂ်းဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းဝၢႆးဝၼ်း 1 မူင်းပၢႆၼၼ်ႉ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်းၼႆႉ 8.2 မႅၵ်ႉၼီႇၸုတ်ႉ လိုၵ်ႉလူင်းၵႂႃႇတႂ်ႈလိၼ်ၼႆႉ 10 ၵီႇလူဝ်ႇမႅတ်ႉၼႆဢေႃႈ။ သုၼ်ၵၢင်ၽႅၼ်ႇလိၼ်ဝႆၼၼ်ႉ မီးတီႈတိူင်းၸႄႈၵႅင်း မိူင်းႁူမ်ႈတုမ်မျၢၼ်ႇမႃႇၼႆၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉၼႆႉ တေလႆႈဝႃႈ ႁႅင်းသၼ်ႇဝႆမၼ်းၼႆႉ တုမ်ႉယွၼ်ႈထိုင်မိူင်းၵွၵ်ႇ ၵုင်းထဵပ်ႈ လႄႈ ႁိမ်းႁွမ်းပႃးၸဵမ် ဝဵင်းၵဵင်းမႂ်ႇ လႄႈ ၸိူဝ်းၼႆႉၶႃႈ။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉ မၼ်းဝႆႁႅင်းၼႃႇလႄႈ ႁဵတ်းႁႂ်ႈႁိူၼ်းတိုၵ်းႁိူၼ်းသုင် လၢႆလၢႆတီႈလၢႆလၢႆလင်ၼႆႉၶႃႈၼႃႇ ၶွၼ်းသၼ်ႇဝႆႁၢဝ်ႈႁႅင်း ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇႁိူၼ်းတိုၵ်းမႂ်ႇ ဢၼ်တိုၵ်ႉၵေႃႇသၢင်ႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸတုၸၵ်ႉၼၼ်ႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ယွၼ်ႉပိူဝ်ႈၽႅၼ်ႇလိၼ်ဝႆသေလႄႈ ၵူၼ်ႇပင်းလူင်းမႃးၼႆၶႃႈ။ မိူဝ်ႈၽွင်းၼၼ်ႉသမ်ႉ မၼ်းပဵၼ်ၽွင်းတီႈႁဵတ်းၵၢၼ်ယူႇၶႃႈၼေႃႈ မၼ်းပဵၼ်ၶၢဝ်းၵၢင်ဝၼ်း ႁဵတ်းၸိူင်ႉၼႆၶႃႈၼေႃႈ။ ႁိူၼ်းတိုၵ်းဢၼ်ၼၼ်ႉၼႆႉၶႃႈ မၼ်းပဵၼ်ၶူင်းၵၢၼ်ၵေႃႇသၢင်ႈ တၢင်းသုင်မၼ်းၼႆႉ 30 ၸၼ်ႉ ၵႃႈၶၼ်ဢၼ်တမ်းဝၢင်းဝႆႉတႃႇၵေႃႇသၢင်ႈၼႆႉ 2136 လၢၼ်ႉဝၢတ်ႇၼႆၶႃႈဢေႃႈ။ ၵေႃႇသၢင်ႈမႃးတင်ႈတႄႇမိူဝ်ႈၽွင်းပီပုတ်ႉထသၵ်ႉၵရၢတ်ႈ 2563 ၵူၺ်းၵႃႈဝႃႈ လႆႈၵိုတ်းၵႂႃႇၸူဝ်ႈၶၢဝ်း မိူဝ်ႈၽွင်းတၢင်းပဵၼ်ၶူဝ်ႇဝိတ်ႉ 19 လၢမ်းၽႄႈၸိူင်ႉၼႆၶႃႈသေလႄႈ လႆႈမႃးတႄႇၵေႃႇသၢင်ႈၶိုၼ်းၼႆ မိူဝ်ႈလဵဝ်ၵေႃႈ ၵေႃႇသၢင်ႈၵႂႃႇၼႆၵေႃႈ ယဝ်ႉၵႂႃႇမွၵ်ႈႁူဝ်ပၢၵ်ႇလႄႈ 30% ၸိူဝ်းၼႆႉ ႁဵတ်းၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼေႃႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ မႃးၵူတ်ႇထတ်းႁေလႄႈ ၸွႆႈထႅမ်ၶႃႈၼေႃႈ ဢၼ်ပဵၼ်ၽူႈႁၢပ်ႇၵၢၼ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၵူၼ်းႁဵတ်းၵၢၼ် ႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ် ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ၼႂ်းပိူင်ပဵၼ်ပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈ။ ႁေၵေႃႈ လႆႈႁပ်ႉႁူႉၶၢဝ်ႇငၢဝ်းၶိုပ်ႈၼႃႈမႃးၶႃႈၼေႃႈ ဢပ်ႉတဵတ်ႉ မိူဝ်ႈၶၢဝ်းယၢမ်းတဵင်ႈၶိုၼ်းပၢႆ 30 မိၼိတ်ႉၼၼ်ႉၶႃႈ ဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ ႁူၵ်းၵေႃႉ မၢတ်ႇၸဵပ်း 22 ၵေႃႉ ဢၼ်ႁၢႆလၢႆဝႆႉၵေႃႈ မီးယူႇ 101 ၵေႃႉ ႁဵတ်းၼႆၶႃႈဢေႃႈ။ တွၼ်ႈတႃႇသဵၼ်ႈသၢႆမၢႆ ၵူၼ်းမၢတ်ႇၸဵပ်းလႄႈသင် ၵူၼ်းလူႉသဵင်ႈသၢႆၸႂ်လႄႈသင်ၼႆ ၸၢင်ႈမီးလွင်ႈလႅၵ်ႈလၢႆႈၼႆၶႃႈ။ ၵွပ်ႈပိူဝ်ႈဝႃႈ တေႃႇထိုင်မိူဝ်ႈလဵဝ်ၼႆ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆၵေႃႈ တိုၵ်ႉၸွမ်းႁႃ ၸွမ်းၸွႆႈၵူၼ်းၸိူဝ်းဢၼ်ႁၢႆလၢႆဝႆႉယူႇၸိူဝ်းၼၼ်ႉ တိၵ်းတိၵ်း ဝႃႈၼင်ႇၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ တႃႇရီႇပူဝ်ႇတႃႇ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ၶၢဝ်ႇငၢဝ်းဢၼ်ၼႆႉၼႆႉၶႃႈၼႃႇ ၵေႃႈလႆႈႁၼ်သိုဝ်ႇၶၢဝ်ႇထႆး သိုဝ်ႇၶၢဝ်ႇလၢႆလၢႆတီႈ ပိူၼ်ႈၵေႃႈ ဢွၵ်ႇလႆႈပိုၼ်ၽႄႈတင်းၼမ်တင်းလၢႆၼႆၶႃႈၼေႃႈ။ ၵေႃႈၶႂ်ႈႁႂ်ႈပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်ၶႃႈၼေႃႈ။ ႁဵတ်းၼင်ႇၼႆ မိူဝ်ႈလဵဝ်ၼႆၶႃႈၼေႃႈ ၵေႃႈလႆႈႁၼ်ဢၼ်ပဵၼ်ၽူႈတႅမ်ႈၽူႈႁွင်ႉၶဝ်ၶႃႈၼေႃႈ ပိူၼ်ႈၵေႃႈတႅမ်ႈပွင်ႇၵႂၢမ်း ၵဵဝ်ႇၵပ်းပႃးလွင်ႈႁႅင်းၵၢၼ်ၶႃႈၼေႃႈ။ မၢင်ၸိူဝ်းၼႆ ၽၢတ်ႇယၢၼ်ဝၢၼ်ႈ ၽၢတ်ႇယၢၼ်ႁိူၼ်း ၽၢတ်ႇယၢၼ်မိူင်း ႁေၵေႃႈ ၶဝ်ႈႁဵတ်းၵၢၼ် သမ်ႉမႃးၺႃးငဝ်းလၢႆး ၸိူင်ႉၼႆၶႃႈၼေႃႈ။ မၢင်ၵေႃႉၼႆႉ ႁဵတ်းၵၢၼ်ၵေႃႈ ငိုၼ်းၵႃႈႁႅင်းၵေႃႈတႅမ်ႇ လႆႈယၢၼ်ႁိူၼ်း လႆႈၽၢတ်ႇႁိူၼ်း သမ်ႉမႃးလႆႈႁဵတ်းၵၢၼ်ၸိူင်ႉၼႆ ပေႃးပဵၼ်ၽေးၵေႃႈ ထိုင်တူဝ်ထိုင်ၸႂ်ၵမ်းလဵဝ်ၼႆ ပဵၼ်လွင်ႈတီႈလီၶေႃးၶူမ်ၸွမ်းလႄႈ လီဢဵတ်းလူတႄႉတႄႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉၵေႃႈ ယုမ်ႇယမ်ဝႃႈ ပီႈၼွင်ႉထႆးၶဝ်ၶႃႈၼေႃႈ တီႈလႆႈႁပ်ႉႁူႉႁပ်ႉၶၢဝ်ႇ ပႃးၸဵမ်ပီႈၼွင်ႉတၢင်ႇတီႈတၢင်ႇတၢင်းၼႆ ပိူၼ်ႈၵေႃႈလႅပ်ႈတေႁၼ်ထိုင် ႁၼ်ၸႂ်ပီႈၼွင်ႉႁႅင်းၵၢၼ်မႃးၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၼႃႈၵၢၼ်မၢင်မဵဝ်းမဵဝ်းၼႆႉ မၼ်းၵေႃႈတိူဝ်ႉၶိူၵ်ႈထိုင်သၢႆၸႂ်ၼေႃႈ မၼ်းဢဝ်ဢသၢၵ်ႈလႅၵ်ႈဢဝ် တႃႇတေလႆႈငိုၼ်းၵႃႈႁႅင်းဢွၼ်ႇမႃး ႁဵတ်းၼႆၶႃႈ။ မိူၼ်ၼင်ႇမိူဝ်ႈပူၼ်ႉမႃးၼႆႉ ႁဝ်းၶႃႈတေၵႆႉလႆႈႁၼ်ၶႃႈၼေႃႈ ပိူၼ်ႈၵေႃႈတေၵႆႉမႃးထတ်းမႃးဝႃႈ ၵမ်ႈၼမ်တႄႉၵေႃႈ ပိူၼ်ႈတေႁၼ်ဝႃႈ ပဵၼ်ၵူၼ်းၵႃႉၵူၼ်းၶၢႆ ႁိမ်ၵၢၼ်ၵူၼ်းထႆးဝႃႈသင်ဝႃႈ ႁဵတ်းၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈဝႃႈ ၵူၼ်းတီႈဢၼ်ႁဵတ်းၵၢၼ်တုၵ်ႉၵၢၼ်ယၢၵ်ႈၶႃႈၼေႃႈ ၵၢၼ်ဢၼ်တီႈ ၵႂၢမ်းထႆးပိူၼ်ႈႁွင်ႉဝႃႈ ၵၢၼ်သဵင်ႇၼေႃႈ မိူၼ်ၸိူင်ႉဝႃႈ ပေႃးဝႃႈပဵၼ်ၽေးမႃးၵေႃႈ တိူဝ်ႉၶိူၵ်ႈထိုင်သၢႆၸႂ်ၵမ်းလဵဝ်ၼၼ်ႉၼႆ မၼ်းၵေႃႈမီးတင်းၼမ်ၶႃႈၼေႃႈ။ ၵူၺ်းၵႃႈဝႃႈ လွင်ႈၸိူဝ်းၼႆႉသမ်ႉ မၼ်းဢမ်ႇပေႃးဢွၵ်ႇသိုဝ်ႇလႄႈ ပိူၼ်ႈၵေႃႈဢမ်ႇပေႃးလႆႈႁပ်ႉႁူႉၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢိင်လိူဝ်ၶၢဝ်ႇဢၼ်ၼႆႉသေ ယုမ်ႇယမ်ဝႃႈ ပိူၼ်ႈတေႁပ်ႉႁူႉၶႃႈၼေႃႈ လွင်ႈတၢင်းယၢပ်ႇ လွင်ႈတၢင်းၽိုတ်ႇ လွင်ႈႁဵတ်းၵၢၼ်ႁဵတ်းငၢၼ်းဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႃႇ တွၼ်ႈၼင်ႇသၢႆမွၵ်ႇႁွမ်ႁႃၼေႃႈၵေႃႈ ၼမ်ႉတႃပေႃးၶႂ်ႈလႆၸွမ်းဝႃႈၼႃႇ ဢၼ်ၼႆႉလႃႈသိုဝ်ႈသိုဝ်ႈၶႃႈၼႃႇ မၼ်းထိုင်ဢူၵ်းထိုင်ၸႂ်ၶႃႈၼေႃႈ မၼ်းလီဢဵတ်းလူၼႃႇၶႃႈၼႃႇ။ ၽဝၸၢတ်ႈပၢၼ်ႁႅင်းၵၢၼ် ဢၼ်ဝႃႈၼႆႉ မၼ်းငၢႆႈငၢႆႈၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၼႂ်းတွၼ်ႈၼႆႉၶႃႈၵေႃႈ ၶႂ်ႈပၼ်ႁႅင်းၸႂ်ၶႃႈၼေႃႈ ၵေႃႈမႆႈၸႂ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈၼႃႇ။ ၽွင်းယၢမ်းမိူဝ်ႈလဵဝ်ၼႆႉ ယႃႇဝႃႈၵူၼ်းတီႈဢၼ်ယူႇၼႂ်းငဝ်းလၢႆး ပိုၼ်ႉတီႈဢၼ်ၵိူတ်ႇၶိုၼ်ႈၶႃႈလႄႈၼေႃႈ ၵူၼ်းတီႈၵႆ ၵူၼ်းတီႈၺႃးၽႅၼ်ႇလိၼ်ဝႆ ဢိတ်းဢွတ်းလႄႈ ၸိူဝ်းၼႆႉၵေႃႈ သမ်ႉပေႃးတူၵ်းဢူၵ်းတူၵ်းၸႂ်ၵၼ်လႄႈ မဝ်းၵၼ်ၵႂႃႇၵေႃႈ မီးတင်းၼမ်ၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ၶႃႈလႆႈႁၢင်ႈႁႅၼ်းမႃးပႃး လွၵ်းလၢႆးလုမ်းလႃးပၢႆးၸႂ်တူဝ်ၸဝ်ႈၵဝ်ႇၶႃႈၼႃႇ။ ၶေႃႈထီႉၼိုင်ႈၶႃႈ ပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ၼႄႉၼွၼ်းၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၸဝ်ႈၵဝ်ႇၵေႃႈ တေတူၵ်းၸႂ် တေမႆႈၸႂ် ၸိူဝ်းၼႆႉ ၸႂ်ၶေႃးၵေႃႈဢမ်ႇလီၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈလဵဝ်ၼႆႉၵေႃႈ ပွႆႇတူဝ်ပွႆႇၸႂ်တူဝ်ၸဝ်ႈၵဝ်ႇ ၵႂႃႇႁဵတ်းၸိူင်ႉၼၼ်ၵွၼ်ႇ ယႃႇပေၼႅတ်ႈဝူၼ်ႉ ယႃႇပေၼႅတ်ႈဝူၼ်ႉထိုင်လွင်ႈႁၢင်ႈၼမ်ႁႅင်းၼႃႇပူၼ်ႉတီႈ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ လုမ်းလႃးတူဝ်ၶိင်းတူဝ်ၸဝ်ႈၵဝ်ႇ လိုဝ်ႈႁိူဝ်ႉႁႂ်ႈပဵင်းပေႃးၶႃႈ။ မိူဝ်ႈလဵဝ်ၼႆႉ လွင်ႈၵၢၼ်လွင်ႈငၢၼ်းလွင်ႈႁၢင်ႈၼႆႉ ဝႆႉႁေၵွၼ်ႇၶႃႈၼေႃႈ။ ယႃႇပေပေႃး ယႃႇပေမႆႈၸႂ်ၸွမ်းလွင်ႈၸိူဝ်းၼၼ်ႉတိူဝ်ႉၶႃႈ။ ၵေႃႈၶႂ်ႈၼွၼ်းၵေႃႈၼွၼ်း ၶႂ်ႈၼင်ႈၵေႃႈၼင်ႈႁေၵွၼ်ႇ။ ယဝ်ႉၵေႃႈၵိၼ် တၢင်းၵိၼ်ဢႃႇႁႃႇရ တၢင်းၵိၼ်တီႈမီးၽွၼ်းလီၶႃႈၼေႃႈ။ ဢေႃႈ ႁႂ်ႈဝႆႉၸႂ်ၸိူင်ႉၼၼ်ၵွၼ်ႇၼႆၶႃႈဢေႃႈ။ ၶေႃႈထီႉသွင်ၼႆႉ။ ၵမ်းၼႆႉ ၶေႃႈထီႉသၢမ်ၶႃႈ ဢုပ်ႇဢူဝ်းၸွမ်းၵူၼ်းတီႈႁဝ်းၶႃႈဝႆႉၸႂ် ဢမ်ႇဝႃႈတေပဵၼ်ဢူၺ်းၵေႃႉဝႃႈ ၵူၼ်းတီႈႁိူၼ်းဝႃႈ ယဝ်ႉၵေႃႈ ၽူႈလူင်ႉလႅၼ်ႇ ဢၼ်ပၼ်တၢင်းႁူႉလွင်ႈပၢႆးၸႂ် လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသီႇၶႃႈ ၽိုၵ်းထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ တင်ႈသမႃႇထိ ထွမ်ႇထမ်း ထွမ်ႇထမ်းမ ႁၢင်ႈၸိူဝ်းၼႆႉၽွင်ႈ ႁဵတ်းၼႆၶႃႈ။ ဢၼ်ၼႆႉၵေႃႈ သီႇလွင်ႈၶႃႈၼေႃႈ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ၵေႃႈယွၼ်းႁႂ်ႈၵူႈၵေႃႉဝႆႉၸႂ်ၵႅၼ်ႇၶႅင်ၶႃႈၼႃႈ။ ယုမ်ႇယမ်ဝႃႈ ၵူႈလွင်ႈလွင်ႈတေၽၢၼ်ႇပူၼ်ႉၵႂႃႇလႆႈယူႇၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ ၽဵတ်ႉ ဢၼ်မီးၸိုဝ်ႈဝႃႈ ထမ်ႇမသၢတ်ႈ ယူႇၼီႇဝႃႇသီႇတီႇ ၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ႁဵတ်းလႄႈ မိူဝ်ႈၵႆႈၼႆႉၶႃႈၵေႃႈ လႆႈႁၼ်ၶႃႈၼႃႈ တၢင်းႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶႃႈၼေႃႈ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ ၵဵဝ်ႇၵပ်းလူၺ်ႈလွင်ႈယွၼ်ႇယၢၼ်း လွင်ႈၸွႆႈထႅမ်ပၼ် ၼႂ်းတွၼ်ႈၶွင်ႁႅင်းၵၢၼ် ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈၵႆႈၼႆႉၵေႃႈ လႆႈႁၼ်မႅၼ်ႈယူႇ သေလႄႈ မိူဝ်ႈတႄႇမၼ်းၶႃႈၼႆႉၵေႃႈ ဢၢင်ႈဢဝ်မႃးလၢတ်ႈ ၵူၺ်းၵႃႈဝႃႈ ၶႃႈဢမ်ႇပႆႇမၼ်ႈၸႂ်ဝႃႈ ၸွင်ႇမၼ်းပႃးႁႅင်းၵၢၼ်ယၢၼ်မိူင်းႁႃႉ ႁဵတ်းၼႆၶႃႈဢေႃႈ ပီႈၼွင်ႉႁဝ်းၶႃႈ။ သင်ဝႃႈ ႁႅင်းၵၢၼ်ယၢၼ်မိူင်းၵေႃႈပႃး ပေႃးဝႃႈဢမ်ႇလႆႈႁဵတ်းၵၢၼ်ၸူဝ်ႈၶၢဝ်းၼႆႉ တေလႆႈႁပ်ႉသုၼ်ႇၸိူင်ႉႁိုဝ်ၽွင်ႈ တၢင်းၾၢႆႇလူင်ပွင်ၸိုင်ႈ တၢင်းၾၢႆႇႁွင်ႈၵၢၼ် ပိူၼ်ႈတေၸွႆႈထႅမ်ဢီႈသင်သင်သဵင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ ၶႅၼ်းတေႃႈတိတ်းတၢမ်းပႂ်ႉႁပ်ႉထွမ်ႇသေၵမ်းၶႃႈၼေႃႈ။ ပေႃးဝႃႈလႆႈႁူႉလွင်ႈၶိုပ်ႈၼႃႈၸိူင်ႉႁိုဝ်မႃးၼႆ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇၶႃႈၼႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။